မိူဝ်ႈၵွၼ်ႇၵွၼ်ႇၼၼ်ႉ မီးမူႇဝၢၼ်ႈဢၼ်လိုၵ်ႉလပ်းတီႈၼိုင်ႈ ယူႇဝႆႉႁိမ်းတိၼ်လွႆလူင်သေ ၼႂ်းမူႇဝၢၼ်ႈၼၼ်ႉ မီးဝႆႉမႄႈမၢႆႈၵေႃႉၼိုင်ႈ တီႈလႆႈလဵင်ႉလုၵ်ႈသၢဝ်မၼ်းယူႇၵေႃႉလဵဝ်။ လုၵ်ႈသၢဝ်မၼ်းၼၢင်းမီးၸိုဝ်ႈဝႃႈ ၵႃႇတိူပ်ႉတူင်။ သွင်မႄႈလုၵ်ႈပဵၼ်ဝႆႉၵူၼ်းၽၢၼ် ၵူၼ်းၼႂ်းမူႇဝၢၼ်ႈၶဝ်ၼၼ်ႉၵေႃႈ ၸၢၼ်ႈၸင်းၶႃမႄႈလုၵ်ႈၼႃႇ။ ၵူၺ်းၼႃႇ ၶႃမႄႈလုၵ်ႈၵေႃႈ ဢမ်ႇတွၼ်ႉယၢမ်ႈၵႂႃႇဢွၼ်ႇဝွၼ်းယွၼ်းၵိၼ်ၽႂ်။ ၶႃမႄႈလုၵ်ႈပဵၼ်ၵူၼ်းမီးၼမ်ႉၸႂ် လႄႈ ၶတ်းၸႂ်ႁဵတ်းၵၢၼ် ပဵၼ်ၵူၼ်းယုမ်ႇယမ်လွင်ႈလီ ႁႃၵဵပ်းၶူဝ်းၶွင်ၼႂ်းပႃႇထိူၼ်ႇလႄႈ ၵိၼ်ၸၢင်ႈပိူၼ်ႈၸႃႉၵႂႃႇၸိူဝ်းၼႆႉ။ မီးမႃးဝၼ်းၼိုင်ႈ မႄႈၼၢင်းၵႃႇတိူပ်ႉတူင် လႆႈၶဝ်ႈထိူၼ်ႇၵႂႃႇႁႃၶုတ်းၼေႃႇမႆႉ။ ၽွင်းမိူဝ်ႈမၼ်းတိုၵ်ႉၸႂ်ႉသဵမ်ၶုတ်းၼေႃႇယူႇၼၼ်ႉ သမ်ႉဢဝ်သဵမ်မၼ်းသွၼ်ႇသေ သဵၼ်ႈၶဝ်ႈၵႂႃႇၼႂ်းၵေႃမႆႉသၢင်းလႄႈ မၼ်းၼၢင်းၶတ်းၸႂ်ဢဝ်သဵမ်မၼ်းတၢၼ်ႇႁိုဝ်ၵေႃႈ ဢဝ်ဢမ်ႇလႆႈ။ ပေႃးႁႂ်ႈပႅတ်ႈသဵမ်ၼၼ်ႉသေမိူဝ်းၵေႃႈဢမ်ႇလႆႈ ယွၼ်ႉမီးသဵမ်ၼၼ်ႉမၢၵ်ႈလဵဝ် ဢၼ်ၸႂ်ႉသေႁႃၵိၼ်လဵင်ႉတွင်ႉၶႃ။ ပေႃးတေသိုဝ်ႉမႂ်ႇၵေႃႈ သမ်ႉဢမ်ႇမီးငိုၼ်း။ မၼ်းၼၢင်းၶတ်းၸႂ်လၢႆၸိူဝ်ႉလၢႆမဵဝ်းၵေႃႈဢမ်ႇလႆႈ။ ၵၢင်ဝၼ်းၵေႃႈၸမ်တေတူၵ်းလိၼ်။ မၼ်းၼၢင်းမူတ်းႁူၼ်တၢင်းတႃႇတေဢဝ်သဵမ်ၼၼ်ႉယဝ်ႉလႄႈ မၼ်းၼၢင်းၸင်ႇၼင်ႈၶုပ်ႉၶဝ်ႇလူင်းတီႈလိၼ်သေ ႁွမ်းမိုဝ်းတိူင်ႇၵၢဝ်ႇဝႃႈ လွင်ႈဢၼ်မီးတူဝ်လႄႈ ဢၼ်ဢမ်ႇမီးတူဝ်၊ လွင်ႈတူၺ်းႁၼ်လႄႈ ဢမ်ႇတူၺ်းႁၼ် ၼႂ်းပႃႇမႆႉသၢင်းလူင်ၼႆႉ ၽႂ်တေဢဝ်သဵမ်ဢွၵ်ႇမႃးပၼ်မၼ်းၼၢင်းလႆႈ မၼ်းၼၢင်းတေဢဝ်လုၵ်ႈယိင်းသၢဝ်ၵေႃႉလဵဝ်ဢၼ်မၼ်းမီးၼၼ်ႉ ဢၢပ်ႈပဵၼ်မေးၼႆယဝ်ႉ။ မၼ်းၼၢင်းတိူင်ႇဝႃႈၼၼ်ဢမ်ႇပေႃးႁိုင် ၵေႃႈလႆႈမီးသဵင်မႃးၸွမ်းလူမ်းဝႃႈ တီႈလၢတ်ႈၼၼ်ႉတႄႉၸွင်ႇၸႂ်ႈ။ မႄႈၶွင်ၼၢင်းၵႃႇတိူပ်ႉတူင်ၵေႃႈ ၼႅတ်ႈတွပ်ႇၵမ်းလဵဝ်ဝႃႈ ၸႂ်ႈယဝ်ႉ။ မၼ်းဝႃႈၼၼ်ယဝ်ႉၵေႃႈ ၸင်ႇမီးငူးလူင်တူဝ်ၼိုင်ႈ လိူၼ်ႈဢွၵ်ႇမႃးၼႂ်းပႃႇမႆႉသၢင်းၼၼ်ႉ။ ငူးၼၼ်ႉၸင်ႇလႆႈထၢမ်မၼ်းဝႃႈ ၶိုၼ်းၼႆႉ ၵဝ်ၶႃႈတေႁဵတ်းၸိူင်ႉႁိုဝ်မိူဝ်းတီႈႁိူၼ်းသူလႆႈ။ မၼ်းၼၢင်းတူၵ်းၸႂ်ၼႃႇၼႃႇ ၵူဝ်ၵေႃႈၵူဝ် ၵူၺ်းၵႃႈမၼ်းလႆႈလၢတ်ႈဢွၵ်ႇၵႂႃႇယဝ်ႉ။ မၼ်းပဵၼ်ၵူၼ်းမီးသတ်ႉၸႃႇ မၼ်းၸင်ႇလၢတ်ႈတီႈငူးဝႃႈ တေပွၵ်ႇပိူၵ်ႇၼေႃႇတူၵ်းၸွမ်းၵၢင်တၢင်းလူင်မိူဝ်း တေႃႇထိုင်ႁိူၼ်း ႁႂ်ႈငူးယၵ်ႉလူင်တူဝ်ၼၼ်ႉ လိူၼ်ႈမိူဝ်းၸွမ်းပိူၵ်ႇၼေႃႇၼၼ်ႉတိၵ်းတိၵ်း ၵေႃႈတေထိုင်ႁိူၼ်းမၼ်းၼၢင်းၼႆယဝ်ႉ။ မိူဝ်ႈမၼ်းၼၢင်းဢုပ်ႇၸွမ်းငူးယဝ်ႉ ၼႅတ်ႈပွၵ်ႈမိူဝ်းႁိူၼ်းသေ လၢတ်ႈၼႄၼၢင်းၵႃႇတိူပ်ႉတူင် လွင်ႈတၢင်းဢၼ်ပဵၼ်မႃးၼၼ်ႉ။ မၼ်းယွၼ်းႁႂ်ႈလုၵ်ႈသၢဝ်မၼ်း ယွမ်းပဵၼ်မေးငူးတူဝ်ၼၼ်ႉ ၶမ်ႈၶိုၼ်းၼႆႉ။ ၼၢင်းၵႃႇတိူပ်ႉတူင် တီႈလႆႈထွမ်ႇဢၼ်မႄႈၶဝ်လၢတ်ႈယဝ်ႉ ၵေႃႈတူၵ်းၸႂ်တႄႉတႄႉ ၵူဝ်ၵေႃႈၵူဝ်ၼႃႇ ၵူၺ်းၵႃႈမၼ်းၼၢင်းၵေႃႈတေယွမ်းႁဵတ်းၸွမ်းၼင်ႇဢၼ်မႄႈမၼ်းလၢတ်ႈၼၼ်ႉယူႇ။ မၼ်းၼၢင်းပဵၼ်ၵူၼ်းမေႃႁူႉၵုင်ႇ ဢမ်ႇၶႂ်ႈႁႂ်ႈမႄႈၶဝ်လႆႈၽိတ်းၵႂၢမ်းသတ်ႉၸႃႇ။ ယၢမ်းၵၢင်ၶိုၼ်းဝၼ်းၼၼ်ႉ ငူးယႂ်ႇၼၼ်ႉၵေႃႈလိူၼ်ႈၶဝ်ႈမႃးတီႈႁိူၼ်းၶဝ်။ ၼၢင်းၵႃႇတိူပ်ႉတူင် ပိုတ်ႇၽၵ်းတူပၼ်ငူးယဝ်ႉ ႁွင်ႉငူးၼၼ်ႉၶဝ်ႈမႃးႁႃ။ မၼ်းၼၢင်းၵေႃႈၼင်ႈတူဝ်သၼ်ႇ ယွၼ်ႉမၼ်းၵူဝ်ႁႅင်းၼႃႇ တီႈလႆႈယူႇၸွမ်းငူးယၵ်ႉလူင်ၼၼ်ႉ။ တီႈတႄႉယဝ်ႉ ငူးတီႈမႄႈၶဝ်ၵႂႃႇၺႃးမႃးၼႆႉ ပဵၼ်ၶုၼ်ၽီပႃးၼိုင်ႈ ၽၢၼ်ႇလူင်းမႃးပဵၼ်ငူးတူဝ်ၼၼ်ႉသေ တေမႃးၸၢမ်းၶႃမႄႈလုၵ်ႈ ၸွင်ႇၶႃမႄႈလုၵ်ႈတေႁၵ်ႉသႃၵႂၢမ်းသတ်ႉၸႃႇၶႃဝႆႉၼႆ။ ငူးတူဝ်ၼၼ်ႉ ၶိုၼ်းၽၢၼ်ႇႁၢင်ႈမၼ်းပဵၼ်ၶုၼ်ၽီ ႁၢင်ႈၽၢင်ႁၢင်ႈလဝ်း ပိူဝ်ႈဢမ်ႇႁႂ်ႈၼၢင်းၵႃႇတိူပ်ႉတူၵ်းၸႂ်ၵူဝ် လႄႈလၢတ်ႈလွင်ႈတႄႉၼႄၼၢင်းႁႂ်ႈထွမ်ႇတင်းသဵင်ႈတင်းမူတ်း။ ဢွၼ်တၢင်းတေလႆႈၼၢင်းမႃးပဵၼ်မေးၼႂ်းၶိုၼ်းၼၼ်ႉ ၽိူဝ်ႇထိုင်မိူင်းလႅင်းမႃး ၶုၼ်ၽီပႃးၼၼ်ႉၵေႃႈႁၢႆၵႂႃႇ လိူဝ်ဝႆႉပၼ်ၶႃမႄႈလုၵ်ႈ ၶူဝ်းၶွင်ငိုၼ်းၶမ်းတင်းၼမ် ပိူဝ်ႈတွပ်ႇတႅၼ်းပၼ်လူၺ်ႈၵႂၢမ်းသတ်ႉၸႃႇၶႃမႄႈလုၵ်ႈ။ သွင်မႄႈလုၵ်ႈတီႈယၢမ်ႈၽၢၼ် ဢၼ်ပိူၼ်ႈယၢမ်ႈၸၢၼ်ႈၸင်းၼၼ်ႉ ၵမ်းၼႆႉၶႃမႄႈလုၵ်ႈလႆႈပဵၼ်သထေးမႃးယဝ်ႉ လႄႈပဵၼ်တီႈလၢတ်ႈဢုပ်ႇၵၼ်ၵႂႃႇမူတ်း။ မီးယူႇၼႃႈႁိူၼ်းၼိုင်ႈ ၼႂ်းမူႇဝၢၼ်ႈၼၼ်ႉ ၶွႆလႄႈၶႂ်ႈမၢၵ်ႈမီးမိူၼ်ၶႃမႄႈလုၵ်ႈ။ ၼႃႈႁိူၼ်းၶဝ်ၼႆႉတႄႉ မီးၶဝ်သၢမ်မႄႈလုၵ်ႈယူႇၸွမ်းၵၼ်။ မီးမႄႈၶဝ်လႄႈ လုၵ်ႈယိင်းမၼ်း ၸိုဝ်ႈႁွင်ႉ ၼၢင်းၵႃႇတိူပ်ႉသႃႇလႃႇ လႄႈ ၼွင်ႉၸၢႆးမၼ်းၼၢင်း။ မႄႈၼၢင်းၵႃႇတိူပ်ႉသႃႇလႃႇၵေႃႈ လႆႈမိူဝ်းလႄႇတီႈႁိူၼ်းၼၢင်းၵႃႇတိူပ်ႉတူင်ၶဝ်ၵူႈဝၼ်း တႃႇတေထၢမ်မႄႈၼၢင်းၵႃႇတိူပ်ႉတူင်ဝႃႈ ဢီႈသင်ႁဵတ်းႁႂ်ႈၶဝ်မၢၵ်ႈမီးပဵၼ်တၢၼ်ႇၼႆႉ။ မႄႈၼၢင်းၵႃႇတိူပ်ႉတူင်ၵေႃႈ ဢမ်ႇဝူၼ်ႉတေယွၵ်ႇလႅၼ်သေ လၢတ်ႈၼႄၵူႈၸိူဝ်ႉၵူႈမဵဝ်း ႁႂ်ႈမႄႈၼၢင်းၵႃႇတိူပ်ႉသႃႇလႃႇထွမ်ႇ။ မိူဝ်ႈမႄႈၼၢင်းၵႃႇတိူပ်ႉသႃႇလႃႇ လႆႈထွမ်ႇတင်းသဵင်ႈတင်းမူတ်း မၼ်းၼၢင်းၵေႃႈ ၼႅတ်ႈပွၵ်ႈမိူဝ်းတီႈႁိူၼ်းသေ မႅၵ်ႇဢဝ်သဵမ်ႈမၼ်း ၶဝ်ႈၵႂႃႇၼႂ်းပႃႇမႆႉသၢင်းၵမ်းလဵဝ်။ မိူဝ်ႈမၼ်းၵႂႃႇၸွမ်းတၢင်းၼၼ်ႉ ၼႂ်းၸႂ်ဝူၼ်ႉၶႂ်ႈမၢၵ်ႈၶႂ်ႈမီးမဵဝ်းလဵဝ်၊ ၶႂ်ႈလႆႈလုၵ်ႈၶူၺ်မႃးမႃႉပၼ် ႁႂ်ႈၵူၼ်းဝၢၼ်ႈၶဝ်ပေႃးလႆႈၶွႆ။ ၽွင်းယၢမ်းမိူဝ်ႈမၼ်းၼၢင်းထိုင်ပႃႇမႆႉသၢင်းယဝ်ႉၼၼ်ႉ ဢဝ်သဵမ်ႈမၼ်းၵႂႃႇပွႆႇလူင်းဝႆႉၼႂ်းၵေႃမႆႉသၢင်း ၵေႃလဵဝ်ၵၼ်တင်းမႄႈၼၢင်းၵႃႇတိူပ်းတူင်မွၵ်ႇဝႆႉပၼ်ၼၼ်ႉ ယဝ်ႉၶိုၼ်းႁွင်ႉမွၵ်ႇဝႃႈ ၽႂ်တေဢဝ်သဵမ်ႈဢွၵ်ႇမႃးပၼ်လႆႈ တေဢၢပ်ႈလုၵ်ႈယိင်းမၼ်းပၼ်။ မၼ်းၼၢင်းႁွင်ႉၸိူင်ႉၼႆယူႇတင်းဝၼ်း ၵူၺ်းၵႃႈဢမ်ႇႁၼ်ၽႂ်မႃးၸွႆႈလႄႈ မိူင်းၵေႃႈၸမ်လပ်းသိင်ႇမႃးယဝ်ႉ။ မၼ်းၼၢင်းၵေႃႈ ပေႃးတေမူတ်းလွင်ႈယိူၼ်ႉၵၼ်ႈယူႇယဝ်ႉ။ ၵမ်းၼၼ်ႉ ယူႇယူႇမီးငူးလူင်တူဝ်ၼိုင်ႈ လိူၼ်ႈဢွၵ်ႇမႃးၼႂ်းၵေႃမႆႉသၢင်းၼၼ်ႉ မႃးၸွမ်းလူၺ်ႈသဵင်ၶွင်ၼၢင်း။ မၼ်းၼၢင်းၵေႃႈ ပဵၼ်ဢၼ်ၸူမ်းသိူဝ်းၼႃႇ ၼႅတ်ႈမွၵ်ႇတီႈငူးဝႃႈ မၼ်းၼၢင်းတေပႅတ်ႈပိူၵ်ႇၼေႃႇဝႆႉၵၢင်တၢင်း တေႃႇပေႃးႁွတ်ႈထိုင်ၼႃႈႁိူၼ်းၶဝ် ႁႂ်ႈငူးတူဝ်ၼၼ်ႉ လိူၼ်ႈၸွမ်းပိူၵ်ႇၼေႃႇမႆႉၼၼ်ႉလူင်းမိူဝ်း။ ပေႃးၼၢင်းလႆႈလၢတ်ႈသင်ႇငူးယဝ်ႉၵေႃႈ ၼႅတ်ႈပွၵ်ႈမိူဝ်းၵမ်းလဵဝ် မိူဝ်းလၢတ်ႈတီႈၼၢင်းၵႃႇတိူပ်းသႃႇလႃး လုၵ်ႈသၢဝ်ဢွၼ်ႇမၼ်း ႁႂ်ႈဢၢပ်ႇၼမ်ႉဢၢပ်ႇၼွင် ႁၢင်ႈႁႅၼ်းပႂ်ႉႁပ်ႉတွၼ်ႈၽူဝ်ငူး။ ၼၢင်းၵႃႇတိူပ်းသႃႇလႃးၼႆႉ ပဵၼ်လုၵ်ႈဢွၼ်ႇလီဝႃႈငၢႆႈ။ မၼ်းၼၢင်းၵေႃႈၵူဝ်ၼႃႇ ၵူၺ်းၼႃႇဢမ်ႇၶႂ်ႈၶိုၼ်ၵႂၢမ်းမႄႈမၼ်းၼၢင်း လႄႈလႆႈႁဵတ်းၸွမ်းၼင်ႇမႄႈၶဝ်လၢတ်ႈၵူႈလွင်ႈ။ ထိုင်ၵၢင်ၶိုၼ်း ငူးၼၼ်ႉၵေႃႈ လိူၼ်ႈၶဝ်ႈမႃးတီႈႁိူၼ်းၶဝ်။ မႄႈၼၢင်းၵႃႇတိူပ်းသႃႇလႃးတႄႉ ၸူမ်းၼႃႇယဝ်ႉ ၼႅတ်ႈဢွၼ်ငူးၵႂႃႇၼႂ်းႁွင်ႈၼွၼ်းလုၵ်ႈသၢဝ်မၼ်း လႄႈ ပိၵ်ႉၽၵ်းတူဝႆႉၵႅၼ်ႇၵႅၼ်ႇ တွၼ်ႈတႃႇလုၵ်ႈသၢဝ်တေလႆႈယူႇၸွမ်းငူးၼၼ်ႉၵေႃႉလဵဝ်။ တူဝ်မၼ်းတႄႉ ၵႂႃႇၼွၼ်းဝႆႉယူႇႁွင်ႈၶၢင်ႈၶၢင်ႈၼၼ်ႉ။ ၶၢဝ်းယၢမ်းၵေႃႈပူၼ်ႉၵႂႃႇၵမ်းၼိုင်ႈ ယူႇယူႇမီးသဵင်ၼၢင်းၵႃႇတိူပ်းသႃႇလႃးႁွင်ႉဢွၵ်ႇမႃးဝႃႈ ငူးတူဝ်ၼၼ်ႉ ဢူမ်တိၼ်ၼၢင်းၶဝ်ႈၵႂႃႇယဝ်ႉ။ မႄႈမၼ်းၼၢင်း တီႈလႆႈငိၼ်းသဵင်ၸိူင်ႉၼၼ် ၵေႃႈလၢတ်ႈႁႂ်ႈလုၵ်ႈယိင်းမၼ်းယူႇဝႆႉယဵၼ်ယဵၼ် ၽူဝ်ယွၵ်ႇမႂ်းလဵၼ်ႈဢိူဝ်ႈၼၼ်ႉၼႆသေ ပူၼ်ႉၵႂႃႇဢမ်ႇပေႃးႁိုင် ၼၢင်းၵႃႇတိူပ်းသႃႇလႃးႁွင်ႉဢွၵ်ႇမႃးထႅင်ႈဝႃႈ ငူးတူဝ်ၼၼ်ႉ ဢူမ်မႃးထိုင်ဢႅဝ်ၼၢင်းယဝ်ႉ။ မႄႈၶဝ်ၵေႃႈ ၶိုၼ်းႁွင်ႉလၢတ်ႈဝႃႈ ယူႇဝႆႉယဵၼ်ယဵၼ်။ ပူၼ်ႉၵႂႃႇထႅင်ႈၵမ်းၼိုင်ႈ မၼ်းၼၢင်းၶိုၼ်းႁွင်ႉဝႃႈ ငူးတိုၵ်ႉတေဢိုၼ်မၼ်းလူင်းၵႂႃႇၼႂ်းတွင်ႉ မၼ်းဢိုၼ်မႃးထိုင်ၶေႃးၶႃႈယဝ်ႉ။ မႄႈၶဝ်ၵေႃႈ တိုၵ်ႉလၢတ်ႈမိူၼ်ၵဝ်ႇ ႁႂ်ႈလုၵ်ႈယိင်းမၼ်းၼၢင်း ယူႇဝႆႉယဵၼ်ယဵၼ်။ ဢမ်ႇႁိုင်ဢမ်ႇၼၢၼ်း ၵူႈလွင်ႈၵေႃႈယဵၼ်ၵႂႃႇမူတ်း။ ၽိူဝ်ႇထိုင်မိူင်းလႅင်းမႃး မႄႈၼၢင်းၵႃႇတိူပ်းသႃႇလႃး ၼႅတ်ႈတိုၼ်ႇမႃးႁၢင်ႈႁႅၼ်း ႁဵတ်းၶဝ်ႈႁဵတ်းၽၵ်းဝႆႉ တႃႇတေႁပ်ႉတွၼ်ႈလဵင်ႉလုၵ်ႈၶူၺ်။ မၼ်းၼၢင်းပႂ်ႉပႂ်ႉပေႃးလႃႈ ၵူၺ်းၵႃႈ ဢမ်ႇႁၼ်လုၵ်ႈယိင်းလႄႈလုၵ်ႈၶူၺ်ဢွၵ်ႇမႃးၼႂ်းႁွင်ႈ ၸင်ႇလႆႈထၢင်ႇပိူင်ႈသေ ၵႂႃႇတွႆႇၽၵ်းတူႁွင်ႈတူၺ်း ဢမ်ႇမီးၽႂ်တွပ်ႇမၼ်းလႄႈ မၼ်းၼၢင်းၸင်ႇပိုတ်ႇၽၵ်းတူၶဝ်ႈၵႂႃႇတူၺ်းၼႂ်းႁွင်ႈ ၵူၺ်းဢမ်ႇႁၼ်မီးၽႂ်ယူႇဝႆႉၼႂ်းႁွင်ႈၼၼ်ႉသေၵေႃႉ ၸင်ႇလႆႈဢွၵ်ႇၵႂႃႇႁႃႁိမ်းႁွမ်းႁိူၼ်းၶဝ်ၼၼ်ႉ။ ၵမ်းၼၼ်ႉ မၼ်းလႆႈႁၼ်ငူးယႂ်ႇတွင်ႉတိုင်ႇယူႇတူဝ်ၼိုင်ႈ ၼွၼ်းၶူတ်းၶူၺ်ယူႇၼႂ်းသူၼ်လင်ႁိူၼ်းၶဝ်။ ယွၼ်ႉဝႃႈမၼ်းဢိမ်ႇၼႃႇ တီႈလႆႈၵိၼ်ၼၢင်းၵႃႇတိူပ်းသႃႇလႃးၵႂႃႇယူႇၼႂ်းတွင်ႉ။ မႄႈၼၢင်းၵႃႇတိူပ်းသႃႇလႃးၵေႃႈ တူၵ်းၸႂ်ႁွင်ႉသႅၼ်ႇႁႂ်ႈၵူၼ်းဝၢၼ်ႈမႃးၸွႆႈၶႃႈငူးတူဝ်ၼၼ်ႉ။ ၵူၼ်းဝၢၼ်ႈၵေႃႈတႅၵ်ႇတိုၼ်ႇ ဢွၼ်ၵၼ်လႅၼ်ႈဢွၵ်ႇမႃးတူၺ်း။ ၵူၼ်းဝၢၼ်ႈၵေႃႈၼႅတ်ႈႁႅမ်ငူးၼၼ်ႉတၢႆသေ ၽႃႇတွင်ႉမၼ်း ၸွႆႈဢဝ်တူဝ်ၼၢင်းၵႃႇတိူပ်းသႃႇလႃးဢွၵ်ႇမႃးလႆႈ။ မၼ်းၼၢင်းၵၢမ်ႇလီ တီႈမၢတ်ႇၸဵပ်းဢိတ်းဢွၼ်ႇ ၵူၺ်းၵႃႈ တူဝ်မၼ်းၼၢင်းတႄႉ ၼမ်ႉၵွင်ႉငူးတူဝ်ၼၼ်ႉ တဵမ်ၵႂႃႇမူတ်း။ လၢင်ႉၸိူင်ႉႁိုဝ်ၵေႃႈ လၢင်ႉဢမ်ႇဢွၵ်ႇ။ ၼိူဝ်ႉၼင်ႁၢင်ႈလီမၼ်းၼၢင်းၵေႃႈ လႆႈယဵၼ်းပဵၼ်ႁွႆးဢၢတ်းလႄႈ ၼမ်ႉၵွင်ႉငူးၼၼ်ႉ။ ၼၢင်းၵႃႇတိူပ်းသႃႇလႃး ပဵၼ်ဢၼ်လီဢၢႆလႄႈ တိူဝ်ႉၸႂ်ႁႅင်းၼႃႇ တီႈမႄႈမၼ်းၼၢင်း ပၼ်ငူးဢိုၼ်မၼ်းၼၢင်းလူင်းၵႂႃႇၼႂ်းတွင်ႉငူး။ ယွၼ်ႉၸႂ်လေႃးၽႃႉတူဝ်ၵဝ်ႇ ၼၢင်းၵႃႇတိူပ်းသႃႇလႃး ၸင်ႇပၢႆႈဢွၵ်ႇၼႂ်းၵႄႈၵူၼ်းတင်းၼမ် ၵႂႃႇလၢင်ႉၵွင်ႉငူးတီႈတႃႈၼမ်ႉ ႁႂ်ႈၼွင်ႉၸၢႆးမၼ်းၵႂႃႇပဵၼ်ၵေႃႉပီႈသၢဝ်မၼ်း။ သွင်ပီႈၼွင်ႉ ဢွၵ်ႇၶၢဝ်းတၢင်းၵႂႃႇတၢင်းလင်မူႇဝၢၼ်ႈ လႄႈ ၵႂႃႇၺႃးၼွင်ၼမ်ႉယႂ်ႇတီႈၼိုင်ႈ။ ၵေႃႉပဵၼ်ၼွင်ႉၵေႃႈ မွၵ်ႇႁႂ်ႈၼၢင်းၵႃႇတိူပ်းသႃႇလႃး ၵႂႃႇလၢင်ႉတူဝ်မၼ်းၼၢင်း။ ၼၢင်းၵႃႇတိူပ်းသႃႇလႃး မွၵ်ႇဝႃႈ ၼမ်ႉၼႂ်းၼွင်ၼႆႉ မၼ်းဢေႇၼႃႇ ဢမ်ႇပႆႇပဵင်းပေႃးၼႆ။ ၶိုၼ်းဢွၼ်ၼွင်ႉၸၢႆးမၼ်း သိုပ်ႇၵႂႃႇထႅင်ႈ တႃႇၵႂႃႇႁႃၼွင်ၼမ်ႉဢၼ်ၵႂၢင်ႈယႂ်ႇသေၼႆႉ ၶိုၼ်းပႆၵႂႃႇၺႃးၼွင်ၼမ်ႉလူင်ထႅင်ႈဢၼ်ၼိုင်ႈ။ ၼၢင်းၵေႃႈ ပႆႇပဵင်းပေႃးၸႂ် ၼမ်ႉဢၼ်မီးယူႇၼႂ်းၼွင်ၼၼ်ႉ ၸင်ႇၶိုၼ်းသိုပ်ႇၵႂႃႇထႅင်ႈ လတ်းႁူၺ်ႈလတ်းလွႆ ပဵၼ်ၶၢဝ်းတၢင်းလၢႆဝၼ်း။ ၺႃးၼမ်ႉလၢႆလၢႆတီႈ မၼ်းၼၢင်းၵေႃႈဢမ်ႇယွမ်းလူင်းၵႂႃႇလၢင်ႉၵွင်ႉငူးၼၼ်ႉသေတီႈ။ ၵမ်းၼၼ်ႉ ၵႂႃႇၺႃးသႂ်ႇၼမ်ႉပၢင်ႇလၢႆႇဢၼ်ၵႂၢင်ႈယႂ်ႇလူင်။ မၼ်းၼၢင်းၸင်ႇလၢတ်ႈတီႈၼွင်ႉမၼ်းဝႃႈ တီႈၼႆႈလႄႈ မီးၼမ်ႉပဵင်းပေႃးတႃႇတေလၢင်ႉၵွင်ႉငူးဢွၵ်ႇလႆႈ။ ၼၢင်းၵႃႇတိူပ်ႉသလႃးလႆႈမွၵ်ႇၼွင်ႉၸၢႆး ပႂ်ႉယူႇတီႈၽင်ႇၼမ်ႉၼၼ်ႉ ၵွၼ်ႇၼၢင်းတေပႆၶဝ်ႈၵႂႃႇၼႂ်းၼမ်ႉလူင်ၼၼ်ႉ။ ပေႃးၼမ်ႉထိုင်ၵၢင်းမၼ်းၼၢင်းယဝ်ႉ မၼ်းၼၢင်းၵေႃႈလႆႈၵိုတ်းသေ ၶိုၼ်းဝၢႆႇမႃးၸူးၼွင်ႉမၼ်းၸၢႆး ယဝ်ႉၵေႃႈလမ်ႁူဝ်မၼ်းလူင်းၵႂႃႇ ဢမ်ႇၽူးၶိုၼ်ႈမႃးထႅင်ႈ။ ၵေႃႉပဵၼ်ၼွင်ႉၸၢႆးၵေႃႈ ၼင်ႈပႂ်ႉပီႈသၢဝ်တီႈၽင်ႇၼမ်ႉၼၼ်ႉတင်းႁိုင် ဢမ်ႇႁၼ်ပီႈသၢဝ်ၽူးၶိုၼ်ႈမႃးလႄႈ မၼ်းၸင်ႇတတ်းၸႂ်တီႈပီႈၼၢင်းမၼ်းသေ တင်းႁွင်ႉတင်းႁႆႈပွၵ်ႈၶိုၼ်းႁိူၼ်း။ မိူဝ်းလၢတ်ႈၼႄမႄႈၶဝ်လွင်ႈတၢင်းၵူႈလွင်ႈဢၼ်ပဵၼ်။ မႄႈၶဝ်ၵေႃႈတိူဝ်ႉၸႂ်လႄႈ ပဵၼ်ဢၼ်ၼႅင်ႇၸႂ်တႄႉ ဢမ်ႇမူၼ်ႉမေးၶိုၼ်းလႆႈယဝ်ႉ။ ၼၢင်းၵႃႇတိူပ်ႉသလႃးၵေႃႈ လူင်းၵႂႃႇၼႂ်းၼမ်ႉပၢင်ႇလၢႆႇၼၼ်ႉတိၵ်းတိၵ်း ႁဵတ်းႁႂ်ႈတူဝ်ပွတ်းတႂ်ႈမၼ်းၼၢင်း ယဵၼ်းပဵၼ်ပႃလႄႈ ၵူၼ်းၸင်ႇလႆႈႁွင်ႉမၼ်းဝႃႈ ၼၢင်းငိူၵ်ႈၼႆသေ ဢမ်ႇၶၢမ်ႇပၼ်ၽႂ်ႁၼ်မၼ်းထႅင်ႈ တေႃႇထိုင်မိူဝ်ႈလဵဝ်ၼႆယဝ်ႉ။